ၶမ်ႈၶိုၼ်းၼႆႉၵေႃႈ မႃးထူပ်းၸွမ်းၶႃႈႁဝ်းထႅင်ႈပွၵ်ႈၼိုင်ႈၼႆၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉၵေႃႈ မႃးထူပ်းၸွမ်းၶႃႈ ၼႂ်းႁူဝ်ၶေႃႈ ႁဝ်းၶႃႈတေမႃးၶႆႈၼႄ ဢပုမ်ႇပီႈၼွင်ႉၶဝ်ၶႃႈထႅင်ႈ။ မိူဝ်ႈၼႆႉၵေႃႈ တေပဵၼ်ဢပုမ်ႇဢီႈသင်ၼႆ ႁဝ်းၶႃႈၵႂႃႇထွမ်ႇၸွမ်းၵၼ်ၶႃႈၼေႃႈ။ တေပဵၼ်ဢပုမ်ႇဢီႈသင်ၼႆ ႁဝ်းၶႃႈထွမ်ႇတူၺ်း။ မၼ်းမီးမိူဝ်ႈၵူႈပွၵ်ႈၶႃႈၼေႃႈ၊ မၼ်းမီး သွင်ၵေႃႉၽူဝ်မေး ၵူၼ်းထဝ်ႈၵေႃႈဢမ်ႇၸႂ်ႈၵေႃႈၶႃႈၼေႃႈ၊ ထဝ်ႈၼႃႇၵေႃႈဢမ်ႇၸႂ်ႈ။ သွင်ၵေႃႉၽူဝ်မေးၼႆႉ ယူႇၶၢမ်ႈႁႆႈၶၢမ်ႈသူၼ်ၸိူင်ႉၼၼ်ၶႃႈၼေႃႈ၊ ၶၢမ်ႈႁႆႈၶၢမ်ႈသူၼ် ႁေၵေႃႈ ဢမ်ႇသူႈမႃးၵႃႈ ၸွမ်းတီႈၵူၼ်းၼမ်ၼၼ်ႉ ဢမ်ႇသူႈယူႇလႄႈ ၵုမ်ႇယူႇၼႂ်းပႃႇၼႂ်းထိူၼ်ႇၸိူင်ႉၼၼ်ၶႃႈ။ ယူႇၼႂ်းပႃႇၼႂ်းထိူၼ်ႇယူႇတႃႇသေႇလႄႈ လိူၵ်ႈဢမ်ႇလႄႇဝၼ်းၼိုင်ႈၼႆဝႃႈ တီႈၶႃႈယူႇၼၼ်ႉသမ်ႉ ၼမ်ႉသမ်ႉႁႅင်ႈၶႃႈဝႃႈၼေႃႈ၊ ၼမ်ႉႁႅင်ႈႁေၵေႃႈ ၽူဝ်ပီႈၼၢင်းၼၼ်ႉသမ်ႉ မႃးတဵၵ်းၼမ်ႉႁိမ်းတၢင်း ႁိမ်းသၢပ်ႇဝဵင်းၼၼ်ႉၶႃႈၼႃႇၼေႃႈ လႄႈ မႃးသမ်ႉ သလေႃႇဢမ်ႇတေႃႇ ႁေၵေႃႈ မႃးၵဵပ်းလႆႈဢႅပ်ႇၸမ် ၼႆၶႃႈဝႃႈ၊ မႃးၵဵပ်းလႆႈဢႅပ်ႇၸမ်ႁိမ်းတၢင်းၶႃႈဝႃႈၼႃႇ။ ၶႃႈဢမ်ႇယၢမ်ႈႁၼ်ဢႅပ်ႇၸမ်ႁေပွၵ်ႈႁေ ၽူဝ်မၼ်းဢမ်ႇယၢမ်ႈႁၼ်ႁေ မႃးၵဵပ်းလႆႈဢႅပ်ႇၸမ်ႁိမ်းတၢင်းႁေၵေႃႈ ပဵၼ်ဢီႈသင်ဢေႃႈၼႆဝႃႈ ပီႈၶႅမ်ႉၼႆဝႃႈ။ ၽိူဝ်ႇဝႃႈလၢၵ်ႈမႃးယၵ်ႉတူၺ်းၼႃႈႁေၼႆ ဢလူဝ်း ၼႆၶႃႈဝႃႈ ပီႈၼွင်ႉၶဝ်ဝႃႈ မၼ်းႁိုဝ်ၸႂ်ႈသင်လႃႇၼႃႇ ၼႆဝႃႈ မၼ်းပဵၼ်လုင်းႁဝ်းဢၼ်တၢႆဢိူဝ်ႈၼႆ ၼႆဝႃႈ ႁဵတ်းသင်လႄႈမႃးယူႇၵၼ်ၼႆၶႃႈလႃႇလုင်း ႁဵတ်းသင်လႄႈ ၶႃႈဝႃႈလုင်းႁဝ်းတၢႆၵႂႃႇၼႆ ႁဵတ်းသင် ၶႃႈဝႃႈလုင်းႁဝ်းၵႂႃႇမီးၵႃႈလႂ် ဢၵျွင်းဝႃႈလုင်းႁဝ်းမႃးမီးယူႇၵၼ်ၼႆ ၼႆ လႄႈမၼ်းၸၢႆးၵေႃႈ ၵဵပ်းဢဝ်ဢႅပ်ႇၸမ်ၼၼ်ႉမိူဝ်းဝႆႉၶႃႈဝႃႈၼေႃႈ။ မၼ်းၸၢႆးၵဵပ်းဢဝ်ဢႅပ်ႇၸမ်မိူဝ်းဝႆႉႁေ ပေႃးၸႂ်ထိုင်မႃးမိူဝ်ႈလႂ်ၵေႃႈ ၵူဝ်မၼ်းႁၢႆၼႆလႄႈ မၼ်းၸၢႆးၵဵပ်းဢဝ်မိူဝ်းဝႆႉႁူဝ်တီႈၼွၼ်းၶႃ တီႈၶႃထဵင် တီႈၶႃၶၢမ်ႈႁႆႈၶၢမ်ႈသူၼ်ၼၼ်ႉၼႃႇၼေႃႈ။ ပေႃးၶုၵ်းၸႂ်လႆႈမိူဝ်ႈလႂ်ၵေႃႈ မႃးငွႆးတူၺ်း ၶုၵ်းၸႂ်လႆႈမိူဝ်ႈလႂ်ၵေႃႈ မႃးလၵ်ႉတူၺ်းႁဵတ်းၼၼ်ၼၼ်ႉၼႃႇဝႃႈ ဢၵျွင်းဝႃႈလုင်းႁဝ်းၼႆႉၵေႃႈ ယူႇဝႃႈတၢႆၵႂႃႇၵေႃႈ ယူႇဝႃႈၵႂႃႇမီးတီႈလႂ်ၼႃႇ ဢၵျွင်းဝႃႈမၼ်းမီးယူႇၸွမ်းၸေး မႃးယူႇႁိမ်းၵိၼ်ၸမ်ႁဝ်းၼႆႉၵေႃႈ ဢၼ်ၵေႃႈ မႃးယူႇၸွမ်းႁဝ်းၼႆႉၵေႃႈ ဢၼ်ၵေႃႈ ဢမ်ႇၵႂႃႇလႂ်ၵေႃႈ ၼႆလႄႈ ၵမ်းၵမ်းမိူဝ်းလၵ်ႉတူၺ်းတိၵ်းတိၵ်းၼႆဝႃႈ လိူၵ်ႈဢမ်ႇလႄႇဝၼ်းၼိုင်ႈ မီးသမ်ႉလၵ်ႉငွႆးတူၺ်း သမ်ႉလၵ်ႉႁၼ်ၶႃႈဝႃႈၼေႃႈ။ ပဵၼ်သင်ဢေႃႈ ၶိင်းထဝ်ႈၼႆႉ ႁဵတ်းသင်ယူႇယူႇၵေႃႈ လၵ်ႉမိူဝ်းငွႆးတူၺ်း လၵ်ႉမိူဝ်းမုၵ်ႉၽႃႈႁူမ်ႇႁေၵေႃႈ တူၺ်းႁူဝ်တီႈၼွၼ်းတိၵ်းတိၵ်းဢေႃႈ ၼႆဝႃႈ မၼ်းပဵၼ်ဢီႈသင် ပေႃးမၼ်းၵႂႃႇၵၢၼ်ၵွၼ်ႇၵႂႃႇ ၵဝ်တေလၵ်ႉငွႆးတူၺ်း ၼႆဝႃႈ။ ၽိူဝ်ႇဝၼ်းၼိုင်ႈ ၽူဝ်ၵႂႃႇၵၢၼ်ႁေၵေႃႈ ၵမ်းၼႆႉ မေးၵေႃႈမိူဝ်းလၵ်ႉတူၺ်း ၽူဝ်လၵ်ႉဢဝ်သူင်ႇဝႆႉတႂ်ႈမွၼ်ႁူဝ် တီႈႁူဝ်တီႈၼွၼ်းမၼ်းၼၼ်ႉ မေးၵေႃႈမိူဝ်းလၵ်ႉငွႆး မိူဝ်းလၵ်ႉတူၺ်းႁေၵေႃႈ သမ်ႉႁၼ်ႁေၵေႃႈ ဢဝ်မႃးယၵ်ႉတူၺ်းၼၼ်ႉၶႃႈၼႃႇ။ ၽိူဝ်ႇမေးဢဝ်မႃးယၵ်ႉတူၺ်းၼႆဝႃႈ ဢလူဝ်း ၼႆဝႃႈ ၶိင်းၼႆႉႁဵတ်းသင် ယူႇဝႃႈမၼ်းႁဵတ်းသင်ၼႃႇ ဢၵျွင်းဝႃႈမၼ်းလၵ်ႉလဵၼ်ႈမေးၼွႆႉလူးၼႆ ၼႆဝႃႈ ၵႂႃႇႁိၼႃႇ ၼႆဝႃႈ ယူႇၸွမ်းၵၼ်မႃးၶၢဝ်းတၢင်းႁိုင်ၼႆ ႁိလႄႈ လၵ်ႉလဵၼ်ႈမေးၼွႆႉလႃႇ။ မေးမႃးယၵ်ႉတူၺ်း ပဵၼ်ၸႂ်ဢမ်ႇလီ ထၢင်ႇဝႃႈၽူဝ်လၵ်ႉလဵၼ်ႈမေးၼွႆႉ ၼႆႉ ၸႂ်လမ်ၼႆႉ ၽူဝ်ႁဵတ်းၼၼ်ၼႆ ၽူဝ်ၵေႃႈၵႂႃႇၵၢၼ်ပႆႇမႃး မၼ်းၵေႃႈပွႆႇမႃးၵႂႃႇၼႆဝႃႈ ၵဝ်တေထၢမ်မၼ်းလီလီလူးႁိ ယူႇၸွမ်းၵၼ်မႃး ပေႃးတင်းၵၼ်ၼႆၼႆႉ ဢမ်ႇတၼ်းလီႁဵတ်းၼႆႁင်းၵၼ်ဢေႃႈ ၼႆဝႃႈ မႃးလၵ်ႉလဵၼ်ႈမေးၼွႆႉၼႆ ၼႆဝႃႈ။ ၽိူဝ်ႇႁူဝ်ၶမ်ႈမႃး ၽူဝ်ၵေႃႈၵႂႃႇၵၢၼ်မႃးလႄႈ မၼ်းၵေႃႈဢမ်ႇႁဵတ်းၶဝ်ႈႁဵတ်းၽၵ်းႁင်းပႂ်ႉၼႃႇ ၸႂ်လမ်ၼႃႇ ထၢမ်ဝႃႈ ၽူဝ်ၶိုၼ်ႈထဵင်မႃးၵေႃႈ တိုၼ်းထၢမ်ႁင်းၵမ်းလဵဝ်။ ႁဵတ်းသင်ၼႆႉ။ ဢီႈသင်ဢႃႈသူ။ ႁဵတ်းသင်သူႁဝ်းၼႆႉ ယူႇၸွမ်းၵိၼ်ၸွမ်းၵၼ်မႃး ၶၢဝ်းတၢင်းပေႃးႁိုင်ၼႆႉ သူၵေႃႈဢမ်ႇတၼ်းလီႁဵတ်းၸိူင်ႉၼႆႁင်းႁဝ်းၼႆႉၼႃႇ။ ႁဝ်းဢမ်ႇႁဵတ်းႁင်းသူလႃႇ။ ႁဝ်းဝႃႈလႄႈ သူၼႆႉမိူဝ်း ၵမ်းၵမ်းမိူဝ်းလၵ်ႉၶွင်တူၺ်း ၵမ်းၵမ်းမိူဝ်းလၵ်ႉၶွင်တူၺ်း ႁူဝ်တီႈၼွၼ်းယူႇ ၵူႈမိူဝ်ႈၵူႈဝၼ်းၼႆႉ ႁဝ်းယူႇဝႃႈသူမိူဝ်းဢႃႈ ဢၵျွင်းဝႃႈသူလၵ်ႉဢဝ်ၶွင်ႁင်း ၸူႉသူၼႆႉမႃးဝႆႉႁူဝ်တီႈၼွၼ်းၼၼ်ႉလႄႈၼႆႉ။ ဢလူဝ်း ႁဵတ်းသင်ၼၢႆးထဝ်ႈ ႁဵတ်းသင်သူဝႃႈၼၼ် ႁင်းႁဝ်း မၼ်းမီးလႄႈ။ ၽူဝ်ၵေႃႈလၵ်ႉဢဝ်မႃးတူၺ်း။ သူတူၺ်းလီလီ မၼ်းႁိုဝ်ၵႃႈပဵၼ်မေးၼွႆႉႁဝ်းဢႃႈသူ မၼ်းပဵၼ်လုင်းႁဝ်းဢၼ်တၢႆၵႂႃႇမိူဝ်ႈပီ ပူၼ်ႉမႃး 2-3 ပီဢိူဝ်ႈၼႆႉသူ။ မၼ်းမႃးၸႂ်ႈလုင်းသူ ၼႆႉသူတူၺ်းလီလီ မၼ်းပဵၼ်ႁၢင်ႈမႄႈယိင်းၼႆႉ။ မေးၵေႃႈၵႂႃႇလၵ်ႉဢဝ်မႃးတူၺ်း မၼ်းပဵၼ်ႁၢင်ႈမႄႈယိင်း မၼ်းၸႂ်ႈသူဢႃႈ မၼ်းပဵၼ်လုင်းႁဝ်းဢိူဝ်ႈၼၼ်ႉ သူဢမ်ႇတူၺ်းလီလီ မၼ်းၸႂ်ႈ မၼ်းပဵၼ်မေးၼွႆႉသူဢႃႈ သူၼႆႉဢမ်ႇတၼ်းလီႁဵတ်းၼႅဝ်းၼႆႉ ၵႂႃႇ ႁဝ်းမိူဝ်းလၢတ်ႈၵၼ်တီႈႁိူၼ်းပူႇၵၢင်ႉ ၼႂ်းဝၢၼ်ႈၼႂ်းဝဵင်းပုၼ်ႉ။ ၵႂႃႇၵေႃႈၵႂႃႇလႆႈသူၼႆဝႃႈ။ ပိူဝ်ႈဝႃႈမိူဝ်းၼႆၵေႃႈ ပေႃႈၵၢင်ႉႁႃႉ။ ယင်းဢႃႈ။ ႁဝ်းၽူဝ်မေးၼႆႉ ယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင်ၼႆႉ တွၼ်ႈၽိတ်းတွၼ်ႈမေႃးၵၼ်ၼႆႉ ပွၵ်ႈထိုင်မႃးဝၼ်းမိူဝ်ႈၼႆႉၼႆႉ ၽူဝ်ၶႃႈၼႆႉ လၵ်ႉလဵၼ်ႈမေးၼွႆႉ လၵ်ႉလဵၼ်ႈၸူႉၶဝ် ပေႃႈၵၢင်ႉၸွႆႈ ၸႅတ်ႈတတ်းပၼ်တြႃးႁႃႉၶႃႈ ဢိင်ၶႃႈလူး ႁဝ်းၶႃႈ ပဵၼ်ၼွင်ႉပဵၼ်ပဵင်းႁဵတ်းလူး တေႁိုဝ်ၼႆၼႆႉ။ ဢိူဝ်ႈ ႁိုဝ်လႃႇ ပေႃႈလုင်းၶဝ်။ ၶႃႈၵႂႃႇတဵၵ်းၼမ်ႉလႄႈ ၶႃႈၵႂႃႇၵဵပ်းလႆႈ ဢၼ်ၼႆႉၶႃႈၼႆႉ ၶႃႈဝႃႈမၼ်းပဵၼ်လုင်းႁဝ်း တၢႆၵႂႃႇ 2-3 ပီပူၼ်ႉမႃးၼၼ်ႉၼႆႉ ၶႃႈဝႃႈ ပေႃးၶႃႈၸႂ်လီၸႂ်ထိုင်မၼ်း ၶဝ်ၵေႃႈမႃးတူၺ်းၶိုၼ်းၼႆၼႆလႄႈ လွင်ႈလီ မီးၶႃႈၼႆႉ မီးၶႃႈလၵ်ႉလဵၼ်ႈၸူႉႁေဝႃႈ ၶႃႈဢဝ်ၶႅပ်းႁၢင်ႈၸူႉၶႃႈၼႆႉ မႃးဝႆႉတီႈႁူဝ်တီႈၼွၼ်းႁေၵေႃႈ လၵ်ႉတူၺ်းၼႆ ၶႃႈဝႃႈၼႆ ပေႃႈၵဵဝ်ႇၶႃႈ။ မီးလႃႇ မႃးၵႂႃႇယွၼ်းတူၺ်းလူး။ မၼ်းႁိုဝ်ၵႂႃႇၸႂ်ႈ ၽူဝ် မေးၼွႆႉ ၽူဝ်ဢီႇၼၢင်းဢၼ်ၼႆႉ။ ဢီႇၼၢင်းၵေႃႈ မၼ်းၸႂ်ႈၼေႃႈ မၼ်းၸႂ်ႈမေးၼွႆႉ ပေႃႈလုင်း မၼ်းၸႂ်ႈၸူႉပေႃႈလုင်း။ ဢီႇၼၢင်းဢိူၺ်း မၼ်းပဵၼ်ပေႃႈ ပေႃႈၵၢင်ႉႁဝ်း ဢၼ်တၢႆၵႂႃႇမိူဝ်ႈ ဢမ်ႇႁိုင်ပူၼ်ႉၼႆႉဢိူဝ်ႈၼႆႉ။ ၼႃႈမၼ်းၵေႃႈ ၶႂ်ႈမိူၼ်ၵၼ်လီလီ ၼႃႈမၼ်းၵေႃႈ တိုၼ်းပဵၼ်ၼႃႈပေႃႈႁဝ်း ဢၼ်တၢႆၵႂႃႇၼၼ်ႉလီလီဢၼ်ၼၼ်ႉ ဢီႇၼၢင်းဢိူၺ်း။ ၶိုၼ်းဢမ်ႇလူဝ်ႇထဵင်ၵၼ် ၶိုၼ်းဢမ်ႇလူဝ်ႇၽိတ်းမေႃးၵၼ်။ မၼ်းပဵၼ် ပေႃႈႁဝ်း ဢၼ်တၢႆၵႂႃႇ ဢမ်ႇပေႃးႁိုင်ၼႆႉၵူၺ်း။ မၼ်းၸႂ်ႈ ပေႃႈၵၢင်ႉ ပေႃႈၵၢင်ႉ တေဝႃႈၼႆတႄႉ မၼ်း ႁဝ်းၼႆႉ ဢမ်ႇယဝ်ႉၵၼ်လႃးလႃးၼႆႉ။ သူၼႆႉ သူၵိၼ်ၵၢင်ႉၵေႃႈ သူတြႃးဢမ်ႇၽဵင်ႇပဵင်း။ ၵႂႃႇ ႁဝ်းမိူဝ်းႁႃ ၵႃႈၵျွင်းမုၼ်းၼႃႇ။ ၶဝ်ၵေႃႈ ဢူႉလႄးပႃးလႄးၵၼ် တင်းသၢမ်ၵေႃႉ ၶဝ်ၵေႃႈ တင်းပူႇၵၢင်ႉ ၼၢႆးၼၼ်ႉၶႃႈ ၽူဝ်မေးၵေႃႈ မိူဝ်းႁႃၵႃႈၵျွင်းမုၼ်း။ ပေႃႈသြႃႇ ႁဝ်းသၢမ်ၵေႃႉၼႆႉ ၽႂ်ၵေႃႈဝႃႈပဵၼ် ၽႂ်ထုၵ်ႇၵူႈၵေႃႉ ၽွမ်ႉၽိတ်းဢေႃႈၵေႃႈ ႁဵတ်းၼႆလႄႈ ထဵင်ၵၼ်ယူႇတင်းဝၼ်းၶႃႈ။ ႁဝ်းမိူဝ်ႈၼႆႉ ပေႃႈသြႃႇတူၺ်းပၼ်ၶႃႈလူး ဢၼ်ၼႆႉမၼ်း ၶႃႈဝႃႈမၼ်းပဵၼ်ၽူဝ်ၶႃႈၼႃႇ လၵ်ႉၵၼ်လဵၼ်ႈၼိတ်ႉၼွႆႉၵေႃႈ လၵ်ႉတူၺ်း ႁိုင်ႁိုင်ၼၢၼ်းၼၢၼ်း မႃးလၵ်ႉတူၺ်းႁဵတ်းၼႆတိၵ်းတိၵ်းၶႃႈၼႃႇ။ ၶဝ်သမ်ႉဝႃႈ ဢမ်ႇၸႂ်ႈ ၵမ်းဝႃႈပဵၼ်လုင်းၶဝ် ၵမ်းဝႃႈပဵၼ်ပေႃႈၶဝ်ၼႆ ပေႃႈသြႃႇတူၺ်းပၼ်ၼိုင်ႈၶႃႈလူး မၼ်းပဵၼ်ဢၼ်လႂ်တႄႉတႄႉ။ ပိူဝ်ႈၸဝ်ႈသြႃႇမႃး ၸဝ်ႈသြႃႇမီးလႄႈ မႃးၵႂႃႇတူၺ်းလူးၼႆႉ ၸဝ်ႈသြႃႇၵေႃႈလၢတ်ႈဢွၵ်ႇမႃးတူၺ်းၼႆႉႁေႃႈ။ ဢလူဝ်း ၼႆဝႃႈ မၼ်းႁိုဝ်တေၵႂႃႇၸႂ်ႈ ပေႃႈၵၢင်ႉလႄႈ လုင်းၽူဝ်ဢီႇၼၢင်းဢၼ်ၼႆႉ မေးၼွႆႉမၼ်းၵေႃႈ ႁိုဝ်ၵႂႃႇၸႂ်ႈဢၼ်ၼႆႉ ၼႆဝႃႈ ပေႃႈသြႃႇၼၼ်ႉဝႃႈ မၼ်းပဵၼ်ၸဝ်ႈ ပေႃႈသြႃႇ ၶႃႈၵေႃႈလႆႈ ၸဝ်ႈသြႃႇၼၼ်ႉၶႃႈၼႃႇ ဝႃႈၼၼ် မၼ်းႁိုဝ်ၸႂ်ႈၶႃႈၼႆႉ ၼႆဝႃႈ မၼ်းပဵၼ်ၸဝ်ႈသြႃႇလူင်ႁဝ်း ဢၼ်ၼင်ႈၵျွင်းမိူဝ်ႈ ဢၼ်ၵဝ်ႇၵႄႇပုၼ်ႉဢၼ်ၼႆႉ ၼႆဝႃႈ ၸဝ်ႈသြႃႇလူင်ၵေႃႈ ဢဝ်ပုင်လုၼ်ႈထႅင်ႈၶႃႈၼေႃႈ။ တေဝႃႈၵေႃႈ ဢမ်ႇယၢမ်ႈႁၼ် တေပွၵ်ႈလႃႈ။ မၼ်းႁိုဝ်ၸႂ်ႈ ၸႂ်ႈၽႂ်သူၸိူဝ်းၼႆႉ ယုမ်ႇၽိတ်းယုမ်ႇပိူင်ႈၵၼ် ၵူႈၵေႃႉၼႆႉ မၼ်းၸႂ်ႈလွင်ႈတႄႉႁေၵေႃႈ ၼႆႉ ၼႆႉ မႃးတူၺ်းလႄႈ မၼ်းပဵၼ်ၸဝ်ႈသြႃႇ ဢၼ်ၼင်ႈၵျွင်း ဢၼ်လွၼ်ႇၵႂၢင်ႈ ၼႆႉ သူဢမ်ႇလူဝ်ႇၽိတ်းမေႃးၵၼ် ၵဝ်တေဢဝ်ဝႆႉၵူႈၵႂၢႆႇ ၼႃႇ။ ၸဝ်ႈသြႃႇၼင်ႈၵျွင်းႁဝ်းပဵၼ်ပႃးၼႆႉ ၵဝ်ယိူဝ်ႈဝႃႈ မၼ်းၸဝ်ႈႁၢႆၵႂႃႇလႄႈၼႃႇ ၶူၼ်ႉဝူၼ်ႉထိုင်ဝႆႈၽြႃးမိူဝ်ႈလႂ်ၵေႃႈ ထိုင်ႁႃၵၢဝ်ႇႁႃတႃႇသေႇ တီႈတႄႉၵေႃႈ ဢၵျွင်းဝႃႈ မၼ်းမီးယူႇၵႃႈၼႂ်းႁွႆးၼႆလႄႈ ၸဝ်ႈသြႃႇၵေႃႈ ဢဝ်ဝႆႉၵႃႈၵျွင်းႁႂ်ႈလႄႈ ဢဝ်ဝႆႉၵူႈၵႂၢႆႇလႄႈ ဢဝ်ယဝ်ႉယဝ်ႉၵွၼ်ႇၼႆ တမၼ်းၼႆႉ ဢပုမ်ႇမီးဢၼ်ၵေႃႈ ႁူႉဢပုမ်ႇၸိူင်ႉၼႆ ၸိူင်ႉၶႃႈ ပီႈၼွင်ႉၶဝ်ၶႃႈ တေလႆႈဝႃႈ ပဵၼ်လွင်ႈႁုၼ်ႉလွင်ႈၶူဝ်ၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶဝ်ၶႃႈ ၵူႈၵေႃႉ ဢၼ်လႆႈႁပ်ႉတူၺ်း ဢဝ်ပဵၼ်လွင်ႈမူၼ်ႈလွင်ႈၵျေႃႇ ယူတ်းယႃလွင်ႈဝူၼ်ႉၼမ် တႃႇပီႈၼွင်ႉၶဝ်ၶႃႈ ၵေႃႉလႂ်ယၢမ်ႈဝူၼ်ႉၼမ် ၼေႃႈ ၵိၼ်လပ်း ၵိၼ်လႆႈၼွၼ်းဢမ်ႇလပ်း ၵုမ်ႇဝူၼ်ႉဢၼ်ၼဝ်ႈဢၼ်ၼႆႉ ႁဝ်းၶႃႈမႃးထွမ်ႇဢပုမ်ႇလွင်ႈ ယႃလွင်ႈဝူၼ်ႉၼမ်ၼႆၶႃႈၼေႃႈ။ ၸိူင်ႉၼႆၶႃႈ။ တေႃႇတႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ပီႈၼွင်ႉၶဝ်ၶႃႈ ၵူႈၵေႃႉၵၼ်ၶႃႈ။